ၸွင်ႇၸႂ်ႈယႃႁွမ်လူၼ်ႇၼွင်ႉၼႆၶႃႈၼေႃႈ။ ယႃႁွမ်လူၼ်ႇၼႆႉ ပဵၼ်ႁိုဝ်တႄႉ ၼမ်ယႃၵေႃႈဢမ်ႇႁူႉၸၵ်းၶႃႈ။ တႄႇဝႃႈ ဢၼ်ၶႃႈႁဝ်းၼႆႉ တေပဵၼ်တၢင်းၶႃႈႁဝ်း တေႁွင်ႉဝႃႈ ပူႇၸိၼ်ႇၼၢၼ်ႇၼႆၶႃႈၼေႃႈ၊ ပူႇၸိၼ်ႇၼၢၼ်ႇၼႆၶႃႈ။ တႄႇဝႃႈ တၢင်းႁဝ်းႁွင်ႉၼႆၶႃႈ၊ တၢင်းပီႈၶဝ်တႄႉ ဢမ်ႇႁူႉၶႃႈၼေႃႈ၊ ႁွင်ႉၽႂ်ႁွင်ႉမၼ်းၼၼ်ႉလႄႈၼေႃႈ။ ၵေႃႈမႅၼ်ႈ ဢၼ်ၼႆႉ မၼ်းတေမႃးတီႈဢၼ်ၶႃႈႁဝ်းဝႃႈ တွၼ်ႈတႃႇၵူၼ်းတီႈပီႈဢိုၵ်းပလိုၵ်ႉဢပျၢၵ်ႈႁေ ယဝ်ႉၵေႃႈ ၶႂ်ႈၵိၼ် ႁႂ်ႈမၼ်းယွမ်ယႃသၽႃႇဝၼႆၶႃႈၼေႃႈ။ ယႃသၽႃႇဝၼႆႉ မၼ်းဢမ်ႇၸႂ်ႈယႃဢင်းၵိတ်ႉ မၼ်းပဵၼ်ဢႃႁၢၼ် မၼ်းမိူၼ်ပဵၼ်ၽၵ်းႁဝ်း ၽၵ်းယိူဝ်ႈၼၢင်းၶဵဝ်ႁဝ်းႁေၼႆႉ မႃးပွင်လူင်းၵၼ်ႁေယဝ်ႉၼႆႉ မႃးၸႄႈၵိၼ်ၼမ်ႉမၼ်းၵႃႈၼၼ်ႉၵူၺ်းၼႆၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ တေပဵၼ်တႅင် ယဝ်ႉၵေႃႈၶိင် ယဝ်ႉၵေႃႈမၢၵ်ႇၽႃႈ ပူႇၸိၼ်ႇၼၢၼ်ႇၼႆၶႃႈၼေႃႈ။ တၢင်းပီႈႁဝ်းတႄႉ ဢၢပ်ႈတေႁွင်ႉဝႃႈ ယႃႁွမ်လူၼ်ႇၼႆၶႃႈယဝ်ႉ။ မိူင်းလႄႈမိူင်းမိူၼ်ၵၼ်ၶႃႈၼေႃႈ၊ ၵႂၢမ်းတႆးၵေႃႈ မၼ်းမိူၼ်ၵၼ် ၵူႈၶေႃႈၵူႈၵမ်းၼၼ်ႉလႄႈၼေႃႈ။ ၵွပ်ႈၼၼ်လႄႈ ၶႃႈႁဝ်းၶိုၼ်းမႃးသပ်းလႅင်းၼႄၶႃႈ တူၺ်းတီႈၼႆႈၶႃႈၼေႃႈ။ ၸွင်ႇမၼ်းၸႂ်ႈဢၼ်ၼႆႉတႄႉ ဢမ်ႇႁူႉၶႃႈၼေႃႈ။ ယဝ်ႉၵေႃႈ ၶွမ်ႇမႅၼ်ႉမႃးလႆႈၶႃႈ၊ ၶွမ်ႇမႅၼ်ႉမႃးဝႃႈၸႂ်ႈ ဢမ်ႇၸႂ်ႈႁိုဝ်ၼႆၶႃႈၼေႃႈ။ ယွၼ်ႉဝႃႈ ၵႂၢမ်းႁဝ်းဢမ်ႇမိူၼ်ၵၼ်ၼၼ်ႉလႄႈၼေႃႈ။ ပေႃးဝႃႈ ၵူၼ်းတီႈၽွမ်ႉတႃႇတေယွမ်ၸင်ႇၵိၼ်ၼႆၶႃႈၼေႃႈ၊ ပေႃးဝႃႈ ဢမ်ႇၽွမ်ႉတႃႇတေယွမ် ယႃႇပေၵိၼ်ၼႆၶႃႈၼေႃႈ။ ပေႃးဝႃႈ ၵိၼ်ၼမ်ၼႃႇပူၼ်ႉတီႈၼႆၸိုင် မၼ်းၸင်ႇဢဝ်ပႃးႁႅင်းႁဝ်း ႁႅင်းၶၢမ်ႇတူဝ်ႁဝ်း ႁႅင်းလိူတ်ႈႁဝ်းပႃးၼႆၶႃႈၼေႃႈ။ မၢင်ၵေႃႉၵေႃႈ ထၢမ်မႃးဝႃႈ ၼိုင်ႈဝၼ်းလၢႆပွၵ်ႈၼႆၶႃႈဝႃႈၼႃႇ။ ၵိၼ်ပၼ်ၵၢင်ၼႂ် ၵိၼ်ပၼ်ၵၢင်ၶမ်ႈၵေႃႈလႆႈၶႃႈ၊ ၵိၼ်ၶၢဝ်းလႂ်ၵေႃႈလႆႈၶႃႈၼေႃႈ၊ ယႃႇပေၵိၼ်ၼမ်ဢလႃးၼႆၼႆၼေႃႈ။